မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၢင်တိုၵ်း AI ၼႆႉ တႄႇယဝ်ႉႁိုဝ်ၼႆၼေႃႈ။ မိူဝ်ႈလဵဝ် မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶႄႇၼႆႉ တႄႇႁဵတ်းႁၢမ်ႈၵူတ်ႇထတ်းၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇၾၢႆႇ AI ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း။ ၶၢဝ်ႇထႅင်ႈႁူဝ်ၼိုင်ႈ ၶွမ်ႇပၼီႇ မႄႇတႃႇ မီးၽႅၼ်တေပူတ်းဢွၵ်ႇၽူႈႁၢပ်ႇၵၢၼ်တင်းၼမ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ပူပ်ႉ ဢွၵ်ႇမႃးတုၵ်းယွၼ်းႁႂ်ႈလူတ်းယွမ်းလွင်ႈပူၵ်းပွင် AI ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈလဵဝ်ၼႆႉၶႃႈၼႃ တၢင်းၾၢႆႇၶႄႇၶဝ်ၼၼ်ႉၼႆ ၶဝ်ၵေႃႈတိူဝ်းမီးလွင်ႈထတ်း ယဝ်ႉၵေႃႈႁဵတ်းႁၢမ်ႈၵူၼ်းဢၼ်မီးၼမ်ႉၵတ်ႉၾၢႆႇ AI ၼႆႉ ဢွၵ်ႇၼွၵ်ႈမိူင်း ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇလူင်ပွင်ၸိုင်ႈၶႄႇၶႃႈ တႄႇမီးလွင်ႈႁဵတ်းႁၢမ်ႈလွင်ႈဢွၵ်ႇၶၢဝ်းတၢင်းၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၶွင် ၵူၼ်းႁဵတ်းၵၢၼ်ၶူင်းၵၢၼ် AI ဢၼ်လမ်ႇလွင်ႈၶႃႈ။ ႁၼ်ထိုင်ဝႃႈ ထႅၵ်ႉၼူဝ်ႇလူဝ်ႇၵျီႇ AI ၼႆႉ ယဵၼ်းပဵၼ်ၶူဝ်းပူၺ်ၾၢႆႇလွင်ႈမၼ်ႈၵိုမ်းၵႂႃႇယဝ်ႉ ႁဵတ်းၸိူင်ႉၼႆၼႃ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတေႁၼ်လႆႈဝႃႈ ပိူၼ်ႈတိူဝ်းသႂ်ႇဢဵၼ်သႂ်ႇႁႅင်း ယဝ်ႉၵေႃႈ ၶဵင်ႈၶႅင်ပူၵ်းပွင် ၶႅင်ႇၵၼ်ၶႃႈၼေႃႈ လွင်ႈ AI ၼႆႉၼႆၶႃႈၼႃ။ ပိူင်လူင်မၼ်းၼႆႉတႄႉၵေႃႈ ဝူင်ႈၵၢင်ၶႄႇလႄႈတင်းဢမေႇရိၵၢၼ်ႇ ဝႃႈၼႆၶႃႈဢေႃႈ။ ၶွမ်ႇပၼီႇပုၵ်ႉၵလိၵယႂ်ႇလူင်ၶွင်ၶႄႇ မိူၼ်ၸိူင်ႉၼင်ႇ ဢႃႇလီႇပႃႇပႃႇ လႄႈ တိပ်ႉသိၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၾၢႆႇလူင်ပွင်ၸိုင်ႈၶဝ် တိူဝ်းမီးလွင်ႈပၵ်းတႃပႂ်ႉတူၺ်းၶႃႈ။ ဝၢႆးလင်သေ ၶႄႇၼႆႉၵေႃႈ မီးလွင်ႈၶိမ်ႇၼႅတ်ႈလူင်းတိုၼ်းၼႂ်းမူဝ်ႇတႄႇ AI ၶွင်တူဝ်ၸဝ်ႈၵဝ်ႇၼႆႉ တိူဝ်းၼမ်မႃး ပိူဝ်ႈတႃႇၶႄႉၶႅင်ႇၵၼ်တင်းဢမေႇရိၵၢၼ်ႇ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ ၼႄႁႂ်ႈႁၼ်ဝႃႈ ၶႄႇၼႆႉ ၶဝ်တိူဝ်းမီးလွင်ႈမႆႈဢူၵ်းမႆႈၸႂ် ၵဵဝ်ႇၵပ်းလူၺ်ႈလွင်ႈ ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇၾၢႆႇ AI ၼႆႉ လႆဢွၵ်ႇ လႆဢွၵ်ႇ ႁဵတ်းၸိူင်ႉၼႆ ၶဝ်ဢမ်ႇၶႂ်ႈပၼ်ၵူၼ်းမီးၼမ်ႉၵတ်ႉတွၼ်ႈ AI ၼႆႉ ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း ႁဵတ်းၸိူင်ႉၼႆယဝ်ႉၶႃႈဢေႃႈ။ လၢႆလၢႆၾၢႆႇတႄႉၵေႃႈ ႁၼ်ထိုင်ဝႃႈ ဢၼ်ၼႆႉၵေႃႈ ပဵၼ်လွင်ႈ ပဵၼ်သၢႆငၢႆငဝ်းလၢႆးဢၼ်ၼိုင်ႈ ဢၼ်ၼႄဝႃႈ ပၢင်တိုၵ်း AI ဝူင်ႈၵၢင်မႁႃႇဢမ်းၼၢတ်ႈၶဝ်ၼၼ်ႉၶႃႈၼေႃႈ မၼ်းတႄႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ပၢင်တိုၵ်း ဢၼ်ပၢင်တိုၵ်းၶျိပ်ႉ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉတႄႉ မၼ်းၵေႃႈတေယၢင်ႈသူႇၸူး ပၢင်တိုၵ်းႁိမ်ၵူၼ်းၵတ်ႉၶႅၼ်ႇၵၼ်ယဝ်ႉႁိုဝ် ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ပလူမ်ႇပိူၵ်ႇ တၢင်ႇဝႆႉ ႁဵတ်းၸိူင်ႉၼႆၼေႃႈ။ ၵူၼ်းၵတ်ႉၵူၼ်းၶႅၼ်ႇၼႆႉ ၽႂ်ၽႂ်ၵေႃႈလူဝ်ႇၼႃႇၼႆၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼႃ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၶွမ်ႇပၼီႇ မႄႇတႃႇ ၶႃႈၼေႃႈ မီးၽႅၼ်တေပူတ်းဢွၵ်ႇၽူႈႁၢပ်ႇၵၢၼ် တင်းၼမ်တင်းလၢႆၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မႄႇတႃႇ ပလႅတ်ႉၾွမ်ႇ ၶႃႈ ဢၼ်ၼႆႉၶဝ်ၼႆႉၵေႃႈ မီးလွင်ႈတႄႇပွင်ႇလႅင်းထိုင်ပၼ် ၵူၼ်းႁၢပ်ႇၵၢၼ်လၢႆႁဵင်ၵေႃႉ ပတ်းပိုၼ်ႉတူဝ်ႈတၢင်းလူၵ်ႈလုမ်ႈၾႃႉ ယဝ်ႉဝႃႈ တေပူတ်းဢွၵ်ႇၸိူဝ်းၶဝ်ဢွၵ်ႇၵၢၼ်ယဝ်ႉၼႃႇၼႆၶႃႈ။ ၼႆႉၵေႃႈပဵၼ်သုၼ်ႇၼိုင်ႈၶွင်လွင်ႈပဵၼ်ပၢႆးလႅၵ်ႈလၢႆႈၶူင်းသၢင်ႈၶႃႈ။ လုၵ်ႉတီႈမိူဝ်ႈဢွၼ်ၼၼ်ႉၼႆႉၵေႃႈ ၸႂ်ႉတိုဝ်းဢဵၼ်ႁႅင်းၵူၼ်းသေၵေႃႈ ပိူဝ်ႈတႃႇလူတ်းယွမ်းငိုၼ်းတိုၼ်းၼႆသေလႄႈၼႆ ပိူၼ်ႈၵေႃႈတိူဝ်းလူင်းတိုၼ်းသႂ်ႇဢဵၼ်သႂ်ႇႁႅင်းၼႂ်းတွၼ်ႈ AI ၼႆႉ တိူဝ်းၼမ်မႃးၶႃႈ။ ၶွမ်ႇပၼီႇ မႄႇတႃႇ ၼႆႉၶႃႈၼႃ ပွင်ႇလႅင်းထိုင်ပၼ်ၵူၼ်းႁၢပ်ႇၵၢၼ်တူဝ်ႈတၢင်းလူၵ်ႈလုမ်ႈၾႃႉ မိူဝ်ႈၵၢင်ၸဝ်ႉဝၼ်းပုတ်ႉ ဝၼ်းထီႉ 20 လိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉၼႆၶႃႈ။ တႄႇတီႈပွင်ႇလႅင်းထိုင်ၵူၼ်းႁဵတ်းၵၢၼ်ဢၼ်မီးဝႆႉယူႇတီႈၼႂ်းဢေးသျႃးၶႃႈ။ ပႆႇယဝ်ႉၵေႃႈ ၵူၼ်းႁဵတ်းၵၢၼ်ယူႇတီႈမိူင်းဢင်းၵိတ်ႉဝႃႈ မိူင်းဢမေႇရိၵႃး လိူဝ်သေၼၼ်ႉၵေႃႈ တၢင်ႇတီႈတၢင်ႇတၢင်းလႆႈၸိူဝ်းၼႆႉၶႃႈ။ လႆႈႁူႉဝႃႈ ဢၼ်ၶဝ်မီးၽႅၼ်တေပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉၶႃႈၼႃ ႁူမ်ႈယဝ်ႉၵေႃႈ တေမီးယူႇမွၵ်ႈ 8000 ၵေႃႉၸိူဝ်းၼႆႉၼႆၶႃႈဢေႃႈ။ ၵူၼ်းႁဵတ်းၵၢၼ်ၼၼ်ႉ ၶဝ်ၵေႃႈ တေလႆႈဝႃႈၸိူင်ႉႁိုဝ် ၶဝ်ၵေႃႈလႆႈႁပ်ႉဢီးမေး လွင်ႈၸိူင်ႉၼႆႁဵတ်းၼႆၼႃ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Standard တၢင်ႇဝႆႉၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ တူၵ်းဢူၵ်းတူၵ်းၸႂ်မိူၼ်ၵၼ်ၶႃႈၼေႃႈ။ ပေႃးမႃးတူၺ်းမိူဝ်ႈလဵဝ် AI ၼႆႉ မၼ်းမႃးႁႅင်းၼႃႇၼေႃႈ ပီႈၼွင်ႉၼေႃႈ။ ဢူဝ်း မိူဝ်ႈၵူႈပွၵ်ႈတႄႉ ၵူၼ်းဢၼ်ပိူၼ်ႈၶႅၼ်ႇၾၢႆႇၶွမ်း ၾၢႆႇထႅၵ်ႉၼူဝ်ႇလူဝ်ႇၵျီႇၼႆႉ ဢလူၺ်းၵၢမ်ႇလီၼႃႇ လႆႈၵၢၼ်လႆႈငၢၼ်းလီ လႆႈငိုၼ်းလီ ႁဵတ်းၸိူင်ႉၼႆၼၼ်ႉၼႃႇ။ ၼႂ်းပီသွင်ပီမႃးၼႆႉၵူၺ်းၼႆႉ ပိူၼ်ႈၵေႃႈပူၵ်းပွင် AI AI ၼႆႉမၼ်းမႃးႁႅင်း မၼ်းၵေႃႈမီးၽွၼ်းလီယူႇၼေႃႈ။ ၵူၺ်းၼႃႇဝႃႈ မၼ်းမီးၽွၼ်းလီတွၼ်ႈတႃႇၸဝ်ႈၵၢၼ်ၸဝ်ႈငၢၼ်း ၵူၼ်းမၢၵ်ႈမီးၶဝ် ႁဵတ်းၸိူင်ႉၼႆဢႃႇၼႃႇ ၵူႈၵေႃႉၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းႁႃၸဝ်ႉၵိၼ်ၶမ်ႈၶႃႈၼေႃႈ တိုၵ်ႉပဵၼ်ၵူၼ်းတုမ်ႇလူဝ်ႇႁႃၵၢၼ်ႁႃငိုၼ်းယူႇၼႆႉ မၼ်းတိူဝ်ႉႁႅင်းၶႃႈဢေႃႈ။ မၼ်းႁႃၵၢၼ်ႁႃငၢၼ်းယၢပ်ႇမႃး ႁဵတ်းၸိူင်ႉၼႆၼၼ်ႉၼႃႇ။ ပီႈၼွင်ႉၶႃႈ တူၺ်းလေႃႇ ၵူၼ်း 8000 ၵေႃႉၼႆႉ ႁမ်ႉတေၵႂႃႇႁႃၵၢၼ်တီႈလႂ်တၢင်းလႂ်ႁဵတ်းထႅင်ႈၼၼ်ႉၼေႃႈ။ တွၼ်ႈတႃႇၵူၼ်းတီႈမၢၵ်ႈမီးငိုၼ်းၶမ်းဢေႃႈတႄႉၵေႃႈ မၼ်းၵေႃႈဢမ်ႇတိူဝ်ႉၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ပူပ်ႉၶႃႈ ဝွၼ်းႁႂ်ႈ လူၵ်ႈလုမ်ႈၾႃႉၼႆႉၶႃႈၼႃႇ ၵိုတ်းလွင်ႈပူၵ်းပွင် AI ၽွင်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သူမ်တဵတ်ႉ ၽြႃးသၼ်တႃႇပႃႇပႃႇ လီႇဢူဝ်ႇ တီႈ 14 ၶႃႈ မၼ်းၸဝ်ႈၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းၶႃႈၼေႃႈ တီႈၼႂ်းပၢင်သပ်းၸႅင်ႈ မွၵ်ႇလၢတ်ႈၶေႃႈၵႂၢမ်း တီႈၼႂ်းဝဵင်းလူင်ဝႃႇတီႇၵၼ်ႇၼႆၶႃႈဢေႃႈ။ မၼ်းၸဝ်ႈတုၵ်းယွၼ်းႁႂ်ႈလူင်ပွင်ၸိုင်ႈ လၢႆလၢႆမိူင်းၶႃႈၼေႃႈ ႁႂ်ႈမီးလွင်ႈၵိုတ်း ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ယွၼ်ႇယၢၼ်း လူတ်းယွမ်း လွင်ႈပူၵ်းပွင် ထႅၵ်ႉၼူဝ်ႇလူဝ်ႇၵျီႇ လွင်ႈ AI ၼႆႉ ႁဵတ်းၸိူင်ႉၼႆၶႃႈ။ မၼ်းၸဝ်ႈႁၼ်ထိုင်ဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၸိူဝ်းၼႆႉၼႆႉ မၼ်းၽႄႈမႃးႁႅင်းၼႃႇဢလႃး လိူဝ်သေၼၼ်ႉၵေႃႈ မီးလွင်ႈပိုၼ်ၽႄႈၶေႃႈမုၼ်း ဢၼ်တုဢၼ်ပွမ်ဢၼ်ၽၢင်းသေၵေႃႈ မၼ်းတေၸၢင်ႈႁဵတ်းႁႂ်ႈ တိူဝ်းမီးမႃးပၼ်ႁႃပတိၶၢတ်ႈ ၼႂ်းတူင်ႇဝူင်းၵူၼ်း သေၵေႃႈ ၸၢင်ႈႁဵတ်းႁႂ်ႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ ယၢင်ႈၸူးပၢင်တိုၵ်းဝႃႈသင်ဝႃႈၸိူင်ႉၼႆ တိူဝ်းၼမ်မႃး ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မီးလွင်ႈမႆႈဢူၵ်းမႆႈၸႂ် ပႃးဝႃႈ ဢိင်ၼိူဝ် AI ၼႆႉ မၼ်းႁုင်ႈႁိူင်းၶိုၼ်ႈယႂ်ႇမႃးႁႅင်းၼႃႇဢလႃးသေၵေႃႈၼႆ မၼ်းတေၸၢင်ႈႁႅင်းၼႃႇဢလႃး သေၵေႃႈ ထိုင်တီႈ ၵူၼ်းႁဝ်းၼႆႉ ဢမ်ႇၶၢတ်ႇမၼ်းလႆႈ ဢမ်ႇၼၼ်ၵေႃႈ ဢမ်ႇၸၢင်ႈၵုမ်းမၼ်းလႆႈယဝ်ႉ လႆႈၸိူင်ႉၼႆၼႆၶႃႈ။ လိူဝ်သေၼၼ်ႉၵေႃႈ လႆႈတုၵ်းယွၼ်းႁႂ်ႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ မီးလွင်ႈမၵ်းမၼ်ႈပိူင်ၼယူဝ်းပၢႆး ပေႃႇလသီႇ ၼေႃႈ ပိူဝ်ႈတႃႇၵႅတ်ႇၵင်ႈသုၼ်ႇလႆႈသုၼ်ႇပဵၼ်ၶွင်ၵူၼ်းႁဵတ်းၵၢၼ်ပႃး ႁူမ်ႈပႃးထိုင်လုမ်းလႃးတူၺ်းထိုင် လုၵ်ႈဢွၼ်ႇႁႂ်ႈလွတ်ႈၽေးၶႃႈၼေႃႈ ဢၼ်မႃးၸွမ်းထႅၵ်ႉၼူဝ်ႇလူဝ်ႇၵျီႇ လႆႈၸိူင်ႉၼႆၼႆၶႃႈ။ သေၵေႃႈ ႁႂ်ႈလူတ်းယွမ်းလွင်ႈၶႄႉၶဵင်ႇၵၼ် ၾၢႆႇတၢင်း AI မိူဝ်ႈလဵဝ်ၼႆႉ ၶွမ်ႇပၼီႇလၢႆလၢႆ ၶွမ်ႇပၼီႇလၢႆမိူင်းၶႃႈၼေႃႈ ပိူၼ်ႈၵေႃႈတိူဝ်းမီးလွင်ႈၶဵင်ႇၶႅင်ၵၼ်မႃးႁႅင်း ႁဵတ်းၸိူင်ႉၼႆၼႆၶႃႈဢေႃႈ။ လိူဝ်သေၼၼ်ႉ မၼ်းၸဝ်ႈၵေႃႈလၢတ်ႈပႃးၵဵဝ်ႇလူၺ်ႈလွင်ႈပၢင်တိုၵ်းၶႃႈၼႃႇ။ မၼ်းၸဝ်ႈလၢတ်ႈဝႃႈ ၵၢၼ်ဢဝ်တၢင်းဢဵၼ်ႁႅင်း ဢဝ်လွင်ႈႁၢဝ်ႈႁႅင်း ဢဝ်တင်းၶိူင်ႈၵွင်ႈၵၢင်ႇလူင် သေၵေႃႈ မႃးပိုတ်းမႃးတိုၵ်းၵၼ်ၼႆၼႆ မၼ်းႁဵတ်းႁႂ်ႈႁၼ်ထိုင် လွင်ႈၵွတ်ႇၽၢၼ်ၾၢႆႇတၢင်း လွင်ႈမိတ်ႈၵိုဝ်းၸမ်ၸႂ်ၵၼ် လွင်ႈမီးမႅတ်ႉတႃႇၶဝ်ႈႁႃၵၼ် ဝႃႈသင်ဝႃႈၸိူဝ်းၼႆႉ။ ပေႃးဝႃႈမီးပၢင်တိုၵ်းမႃးၼမ်ၼႆၵေႃႈ မၼ်းတေမီးၽွၼ်းတုမ်ႉယွၼ်ႈတေႃႇ မၼုတ်ႉသႃႇၵူၼ်း မၼ်းတေတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းၼႄၾၢင်ႁၢင်ႈလွင်ႈမႆႈၸႂ်ၸွမ်းဝႃႈ ၽူႈၼမ်းမၢင်ၸဝ်ႈမၢင်ၵေႃႉၼႆႉၶႃႈၼေႃႈ ၵေႃႈဢၢတ်ႇၸႃႇ မိူၼ်ၸိူင်ႉဝႃႈ ၶႂ်ႈႁဵတ်းပၢင်တိုၵ်းသေ ပိူဝ်ႈတႃႇႁဵတ်းႁႂ်ႈ ပိူၼ်ႈသူၼ်ၸႂ်ႁႃႉ ဢမ်ႇၼၼ်ၵေႃႈ ၵႄႈလိတ်ႈပၼ်ႁႃ ၽၢႆႇၼႂ်းမိူင်း မၢင်ၸိူဝ်ႉမၢင်မဵဝ်း ဝႃႈသင်ဝႃႈၸိူဝ်းၼႆႉႁႃႉ ႁဵတ်းၼႆဢေႃႈ။ မၼ်းၸဝ်ႈတႄႉၵေႃႈ ႁၼ်ထိုင်ဝႃႈ လွင်ႈဢဝ်လၢႆးႁၢဝ်ႈၵႅမ် လၢႆးဢဵၼ်ႁႅင်း လၢႆးၵွင်ႈၵၢင်ႇသေ ပိုတ်ႇပၢင်တိုၵ်း ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ မၼ်းတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ဝႃႈသင်ဝႃႈၸိူဝ်းၼၼ်ႉၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA တၢင်ႇဝႆႉၼႆၶႃႈ။ မၼ်းၸဝ်ႈၼႆႉၵေႃႈ မွၵ်ႇလၢတ်ႈၶေႃႈၵႂၢမ်းၵႂႃႇ တင်းၼမ်တင်းလၢႆဢေႃႈၶႃႈ။ ၵူၺ်းၵႃႈဝႃႈ ၶႃႈတႄႉၵေႃႈ ဢဝ်ႁူပ်ႉႁူပ်ႉႁေၵေႃႈ ဢဝ်ၶိုၼ်းမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵူၺ်းၼႆၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ သူၼ်ၸႂ်ဝႃႈ ဢူဝ်ႈ မၼ်းၸဝ်ႈလၢတ်ႈသင်ၵႂႃႇလၢႆလၢႆၽွင်ႈၼႆၶႃႈၼေႃႈ ၵေႃႈၶဝ်ႈဢၢၼ်ႇလႆႈထႅင်ႈယူႇ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈ AI ၼႂ်းဝၼ်းမိူဝ်ႈၼႆႉၵေႃႈ ၸိူင်ႉဝႃႈၶႃႈၼေႃႈ မၼ်းၵေႃႈတိူဝ်ႉၶိူၵ်ႈၵူၼ်းၼမ်ၼႃႇၼေႃႈ ႁဵတ်းႁႂ်ႈၵူၼ်းၼႆႉ တူၵ်းၵၢၼ်တူၵ်းငၢၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ထွမ်ႇယဝ်ႉၵေႃႈ လႆႈတွၼ်ႈလႆႈတီႈဝႃႈ ဢမ်ႇပေႃးတႅၵ်ႇလႅင်းလႄႈ ၸိူင်ႉၼႆၼေႃႈ ၵေႃႈတွင်ႈထၢမ်မႃးလႆႈယူႇၼႆၶႃႈဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ တၢင်းႁၼ်ထိုင်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။